မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉၶႃႈ ၵူႈတီႈၵူႈတၢင်း တီႈဢၼ်ပၼ်ဢဵၼ်ပၼ်ႁႅင်း သဵင်ၶၢဝ်ႇတႆးႁဝ်းယူႇၶႃႈဢေႃႈ။ ၼႂ်းၶၢဝ်းတွၼ်ႈၼႆႉၵေႃႈ ၶႃႈတေဢွၼ်ဢဝ် ပီႈၼွင်ႉၶႃႈ မႃးႁပ်ႉထွမ်ႇငိၼ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၸဝ်ႈၼႃႈတီႈထႆး လမ်းသွၵ်ႈႁႃႁႅင်းၵၢၼ်မၢၼ်ႈၵေႃႉၼိုင်ႈ ဢၼ်ဢဝ်တဝ်ႈလဝ်ႈပေႃႉႁူဝ်ၸဝ်ႈၶွင်ၼၼ်ႉသေ ၸၵ်းဢဝ်သၢႆၶေႃးၶမ်းၵႂႃႇ ဝႃႈၸိူင်ႉၼင်ႇၼႆၶႃႈဢေႃႈ။ တီႈၸႄႈတွၼ်ႈၶျုမ်ၽွၼ်း မိူင်းထႆးပွတ်းၸၢၼ်းၼၼ်ႉ မီးႁႅင်းၵၢၼ်မၢၼ်ႈၵေႃႉၼိုင်ႈ ပေႃႉႁူဝ်ၸဝ်ႈၶွင်လၢၼ်ႉၶၢႆၶွင်သေ ၸၵ်းဢဝ်သၢႆၶေႃးၶမ်းၵႂႃႇလႄႈ ယၢမ်းလဵဝ် ၸဝ်ႈၼႃႈတီႈၶဝ် တိုၵ်ႉလမ်းသွၵ်ႈႁႃမၼ်းဝႆႉယူႇၼႆၶႃႈ။ ၸဝ်ႈၼႃႈတီႈပလိၵ်ႈႁၢၼ်ၶျုမ်ၽွၼ်း လၢတ်ႈၵႂႃႇတီႈသိုဝ်ႇၶၢဝ်ႇဝႃႈ မိူဝ်ႈပူၼ်ႉမႃး ဝၼ်းထီႉ 16 4 လိူၼ် ပီ 2025 ယၢမ်းၵၢင်ၼႂ် 7 မူင်း တေႃႇထိုင် 8 မူင်းၼၼ်ႉ မီးၸၢႆးၵေႃႉၼိုင်ႈ သႂ်ႇဝႆႉၽႃႈပူၵ်ႉၶူၼ်ၼင်သေ ၶဝ်ႈမႃးၼႂ်းလၢၼ်ႉၶၢႆၶူဝ်း ဢၼ်မီးၼႂ်းပွၵ်ႉဝိသႆးၼိူဝ် ဝဵင်းၶျုမ်ၽွၼ်း။ မိူဝ်ႈၶဝ်ႈမႃး ယင်းယုၵ်ႉမိုဝ်းဝႆႈ တွင်ႈတၵ်ႉၸဝ်ႈၶွင်လၢၼ်ႉယူႇ။ မၼ်းၸၢႆးလႄႇလွမ်တူၺ်းၶူဝ်းၶၢႆၼႂ်းလၢၼ်ႉယူႇ။ ၼၢင်းယိင်းၸဝ်ႈၶွင်လၢၼ်ႉၵေႃႉၼိုင်ႈ တိုၵ်ႉၶပ်ႉၸႅၼ်ႇၶူဝ်းၶၢႆယူႇ။ ယူႇၵမ်းၼိုင်ႈ ၸၢႆးၵေႃႉၼၼ်ႉ ၸၵ်းဢဝ်တဝ်ႈလဝ်ႈပီႇယႃႇသေ ထုပ်ႉသႂ်ႇႁူဝ်မၼ်းၼၢင်း။ ၽွင်းမၼ်းၼၢင်းလူမ်ႉၵႂႃႇယူႇၼၼ်ႉ မၼ်းၸၵ်းဢဝ်သၢႆၶေႃးၶမ်းသေ လႅၼ်ႈပၢႆႈဢွၵ်ႇၵႂႃႇ ဝႃႈၸိူင်ႉၼင်ႇၼႆၶႃႈဢေႃႈ။ မႄႈထဝ်ႈဢႃႇယု 90 ပၢႆ ဢၼ်ပဵၼ်မႄႈၸဝ်ႈၶွင်လၢၼ်ႉၵေႃႈလၢတ်ႈဝႃႈ တႄႇမိူဝ်ႈၵူၼ်းႁၢႆႉၶဝ်ႈမႃး တေႃႇပေႃးဢွၵ်ႇၵႂႃႇၶိုၼ်းၼၼ်ႉ မၼ်းလႆႈႁၼ်မူတ်း ဝႃႈၸိူင်ႉၼင်ႇၼႆၶႃႈ။ ၵူၺ်းၵႃႈ ၵူၼ်းထဝ်ႈဢမ်ႇမီးႁႅင်းလႄႈ ဢမ်ႇၸၢင်ႈႁဵတ်းႁိုဝ်။ ၵူၺ်းၵႃႈ လႆႈႁွင်ႉႁႃလုၵ်ႈၸၢႆးမၼ်းမႃးၸွႆႈ။ လုၵ်ႈၸၢႆးၵေႃႈ လူဝ်ႇဢဝ်ၵူၼ်းမၢတ်ႇၸဵပ်း သူင်ႇႁူင်းယႃႁမ်ႉဝႆးလႄႈ ဢမ်ႇတၼ်းလမ်းၸွမ်းၵူၼ်းႁၢႆႉ ဝႃႈၸိူင်ႉၼင်ႇၼႆၶႃႈဢေႃႈ။ လုၵ်ႈယိင်းမၼ်းၵေႃႈ ဢဝ်ၵွၵ်းႁူတႅၵ်ႇၵႂႃႇသေ ၶေႃးမၼ်းၵေႃႈၸမ်ႉၵႂႃႇ ယွၼ်ႉႁွႆးႁုတ်ႉဢဝ်သၢႆၶေႃး။ သၢႆၶေႃးၶမ်း မီးၼမ်ႉၼၵ်း 1 ဝၢတ်ႇၶိုင်ႈ ၵႃႈၶၼ်တၢၼ်ႇငိုၼ်းထႆး မွၵ်ႈ 70,000 ဝၢတ်ႇၼႆၶႃႈ။ မႄႈထဝ်ႈသိုပ်ႇလၢတ်ႈဝႃႈ ၵူၼ်းႁၢႆႉၼၼ်ႉ မၼ်းႁူႉၸၵ်းလီလီယူႇ ပဵၼ်ၸၢဝ်းမၢၼ်ႈ မႃးၵိၼ်ၸၢင်ႈႁဵတ်းသူၼ်ပိူၼ်ႈ ၼႂ်းပွၵ်ႉၶဝ်။ မိူဝ်ႈဢွၼ်တၢင်းၵေႃႈ ၵႆႉမႃးသိုဝ်ႉၶူဝ်းၶွင်တီႈလၢၼ်ႉၶဝ်တႃႇသေႇ။ ပွၵ်ႈၼႆႉ ဢွၵ်ႇၸႂ်မိူၵ်ႈႁၢႆႉၸိူင်ႉႁိုဝ် ဢမ်ႇႁူႉၼႆယဝ်ႉ။ ၸဝ်ႈၼႃႈတီႈၶဝ်လၢတ်ႈဝႃႈ ၸၢႆးၵေႃႉၼၼ်ႉ ၸိုဝ်ႈႁွင်ႉဝႃႈ ဢွင်ႇတူႇလႃႉၽဵဝ်း ဢႃႇယု 35 ပီ မီးဝႂ်ၶၢမ်ႈလၢၼ်ႇၸူဝ်ႈၶၢဝ်း ၶဝ်ႈမႃးတၢင်းၽၵ်းတူလၢၼ်ႇလၼွင်း။ ဝႂ်မၼ်းမူတ်းဢႃႇယုႁိုင်ယဝ်ႉလႄႈ ပဵၼ်ႁႅင်းၵၢၼ်ၽိတ်းမၢႆမီႈ။ လူတ်ႉၶိူင်ႈဢၼ်မၼ်းၶီႇမႃးၵေႃႈ ၵေႃႇၵၢၼ်ႁၢႆႉၵေႃႈ ဢမ်ႇမီးပပ်ႉမၢႆၽင် ႁႃတူဝ်မၼ်းပႆႇႁၼ်လႄႈ ၶၢတ်ႈလၢမ်းဝႆႉဝႃႈ ပၢႆႈၵႂႃႇတၢင်းမိူင်းမၢၼ်ႈယဝ်ႉ။ ၵွပ်ႈၼႆ ၵပ်းသၢၼ်ဝႆႉတင်းၸဝ်ႈၼႃႈတီႈပလိၵ်ႈႁၢၼ်မိူင်းမၢၼ်ႈ ႁႂ်ႈၸွႆႈႁႃၺွပ်းပၼ်မၼ်းၸၢႆး ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၼႆႉႁဝ်းၶႃႈမႃးႁပ်ႉထွမ်ႇငိၼ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၽူၼ်ႁႃႇယႂ်ႇလူမ်းလူင် ပတ်ႉတီႈၵဵင်းမႂ်ႇ မိူင်းထႆး မီးလွင်ႈလူႉသုမ်းတင်းၼမ် ဝႃႈၸိူင်ႉၼင်ႇၼႆၶႃႈ။ မိူဝ်ႈဝၼ်းထီႉ 18 4 လိူၼ် ပီ 2025 ယၢမ်းႁူဝ်ၶမ်ႈ မွၵ်ႈ 3 မူင်းၶိုင်ႈ ၽူၼ်တူၵ်းႁႃႇယႂ်ႇ ပႃးတင်းလူမ်းပတ်ႉႁႅင်း တီႈၼႂ်းၸႄႈဝဵင်းမႄႈလိမ်း ၸႄႈတွၼ်ႈၵဵင်းမႂ်ႇ မိူင်းထႆးပွတ်းႁွင်ႇ မီးလွင်ႈလူႉသုမ်းတင်းၼမ်ၼႆၶႃႈ။ သိုဝ်ႇမႄႈလိမ်း တႅမ်ႈတၢင်ႇဝႆႉဝႃႈ တီႈဢၼ်မီးလွင်ႈလူႉသုမ်းၼမ် တေပဵၼ်ၼႂ်းဝၢင်းတပ်ႉသိုၵ်းမၢႆ 7 ဢၼ်မီးႁုၼ်ႇႁၢင်ႈၶုၼ်ႁေႃၶမ်း ၽႃႉၼရေးသုၼ် သူၼ်လဵင်ႉသတ်းလႄႈ ၸွမ်းသဵၼ်ႈတၢင်းလူင် ဢိူင်ႇတွၼ်းၵႅဝ်ႈ။ တူၼ်ႈမႆႉဢႃႇယုယႂ်ႇ လူမ်ႉၵူၼ်ႇပႃးႁၢၵ်ႇ ႁိူၼ်းယေး လူတ်ႉၵႃးလူႉၵွႆ သဝ်ၾႆးၾႃႉလူမ်ႉလႄႈ ယၢမ်းလဵဝ် ၾႆးၾႃႉၶၢတ်ႇဝႆႉ လၢႆပွၵ်ႉလၢႆယွမ်ႇ ဝႃႈၸိူင်ႉၼင်ႇၼႆၶႃႈဢေႃႈ။ မီးၵူၼ်းတိုၵ်ႉမၢတ်ႇၸဵပ်းၵမ်ႈၽွင်ႈၼႆသေတႃႉ လၢႆၵေႃႉတႄႉ ပႆႇလႆႈႁူႉၸွမ်းၼႆၶႃႈ။ ၽၢႆႇၸွႆႈထႅမ်ၵူၼ်းထူပ်းၽေး ဝဵင်းမႄႈၸူၵ်ႈၶဝ်တႄႉ တႅမ်ႈတၢင်ႇဝႆႉဝႃႈ မိူဝ်ႈယၢမ်းႁူဝ်ၶမ်ႈ လႆႈႁၼ်တူဝ်တၢႆၵူၼ်းၸၢႆးၵေႃႉၼိုင်ႈ လွင်ႈမႃးၸွမ်းၼမ်ႉပဵင်း တီႈႁိမ်းၶူဝ်ပၢၵ်ႇၶွႆႈတႂ်ႈ ဢိူင်ႇတူၼ်ႈၽိုင်ႈ ဝႃႈၸိူင်ႉၼင်ႇၼႆၶႃႈ။